မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 20 လိူၼ်ထူၼ်ႈ 3 ပီ 2026။ ၼႂ်းတွၼ်ႈၼႆႉ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းပိူင်မႂ်ႇ ၵဵဝ်ႇလူၺ်ႈလွင်ႈပပ်ႉၶၢမ်ႈမိူင်း ၽၢတ်ႉသပွတ်ႉ တေလႆႈဝႃႈပဵၼ်ၶၢဝ်ႇငၢဝ်းယႂ်ႇ ဢၼ်မႃးႁႅင်းယူႇၽွင်းယၢမ်းမိူဝ်ႈလဵဝ်ၼႆႉၶႃႈဢေႃႈ။ မိူဝ်ႈဝၼ်းထီႉ 19 လိူၼ်ထူၼ်ႈ 3 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ လူင်ပွင်ၸိုင်ႈမိူင်းႁူမ်ႈတုမ် ဢၼ်ယူႇပႃႈတႂ်ႈၵၢၼ်ၼမ်းၶွင် ၸွမ်ၸိၵ်းသိုၵ်းမၢၼ်ႈ မိၼ်းဢွင်ႇလၢႆႇ လႆႈဢွၵ်ႇမႃးပၵ်းပိူင်မၢႆမီႈ ၵဵဝ်ႇၵပ်းလူၺ်ႈလွင်ႈပပ်ႉၶၢမ်ႈမိူင်း ၽၢတ်ႉသပွတ်ႉမႂ်ႇၶႃႈ။ မၵ်းမၼ်ႈႁႂ်ႈၵူၼ်းဝၢၼ်ႈၵူၼ်းမိူင်းႁူမ်ႈတုမ်ၵူႈၵေႃႉ ဢမ်ႇဝႃႈတေယူႇဝႆႉတီႈၼႂ်းမိူင်းၵေႃႈလႄႈသင် မီးဝႆႉယူႇတီႈတၢင်ႇတီႈတၢင်ႇမိူင်းၵေႃႈလႄႈသင် တေလႆႈမီးမၢႆ UID ဢမ်ႇၼၼ် ဢၼ်ႁဝ်းၶႃႈႁွင်ႉၵၼ်ဝႃႈ သမၢတ်ႉၵၢတ်ႉ ပိူဝ်ႈတႃႇၸႂ်ႉတိုဝ်းၼႂ်းတွၼ်ႈၵၢၼ်ယိုၼ်ႈႁဵတ်းပပ်ႉၶၢမ်ႈမိူင်း ၽၢတ်ႉသပွတ်ႉ ဢမ်ႇၼၼ်ၵေႃႈ တေႃႇဢႃႇယုပပ်ႉၶၢမ်ႈမိူင်း ၽၢတ်ႉသပွတ်ႉ ၼႆၶႃႈဢေႃႈ။ ၼႂ်းမၢႆမီႈၼၼ်ႉၶႃႈၼေႃႈ တႅမ်ႈဝႃႈ ၵူၼ်းၵေႃႉတီႈဢၼ်ဢမ်ႇပႆႇမီး UID သမၢတ်ႉၵၢတ်ႉၼၼ်ႉၼႆ တေဢမ်ႇၸၢင်ႈယိုၼ်ႈတေႃႇပပ်ႉၶၢမ်ႈမိူင်း ၽၢတ်ႉသပွတ်ႉ တူဝ်ၸဝ်ႈၵဝ်ႇလႆႈ တီႈလုမ်းတၢင်ဢၼ်မီးဝႆႉယူႇတီႈမိူင်းဢၼ်ၸဝ်ႈၵဝ်ႇႁွတ်ႈၽႅဝ်ဝႆႉၼၼ်ႉသေ တေလႆႈပွၵ်ႈၶိုၼ်းမိူင်းႁူမ်ႈတုမ် ပိူဝ်ႈတႃႇယိုၼ်ႈႁဵတ်း UID သမၢတ်ႉၵၢတ်ႉ တီႈလုမ်းလဝၵ ၼႂ်းဝၢၼ်ႈဢိူင်ႇဢၼ်ၸဝ်ႈၵဝ်ႇယူႇၼၼ်ႉၼႆဢေႃႈ။ ၼွၵ်ႈလိူဝ်သေၼၼ်ႉၶႃႈ ပၵ်းပိူင်မၢႆမီႈဢၼ်ၼႆႉ ယင်းတႅမ်ႈပႃးထႅင်ႈဝႃႈ လွင်ႈဢွၵ်ႇပၼ်ပပ်ႉၶၢမ်ႈမိူင်း ၽၢတ်ႉသပွတ်ႉလႄႈသင် လွင်ႈတေႃႇပၼ်ပပ်ႉၶၢမ်ႈမိူင်း ၽၢတ်ႉသပွတ်ႉ ၵူၼ်းမိူင်းႁူမ်ႈတုမ် ဢၼ်မီးဝႆႉယူႇတီႈတၢင်ႇဝၢၼ်ႈတၢင်ႇမိူင်းၸိူဝ်းၼၼ်ႉၵေႃႈလႄႈသင်ၼႆ တေလႆႈႁပ်ႉလွင်ႈႁပ်ႉႁွင်းတီႈသုၼ်ၵၢင် ဝဵင်းလူင်ၼေႇပျီႇတေႃႇၵွၼ်ႇၼႆၶႃႈဢေႃႈ။ လုမ်းတၢင်ဢမ်ႇမီးဢႃႇၼႃႇဢမ်ႇၼၢတ်ႈ ၸၢင်ႈၶပ်းၶိုင်ၵၢၼ်လႆႈၵမ်းသိုဝ်ႈ ဝႃႈၸိူင်ႉၼႆယဝ်ႉၶႃႈ။ ပွင်ႇဝႃႈ ပေႃးဝႃႈယိုၼ်ႈတေႃႇပပ်ႉၶၢမ်ႈမိူင်းဝႃႈသင်ဝႃႈၸိူဝ်းၼႆႉၼႆၵေႃႈ တေလႆႈပႂ်ႉတၢင်းၼေႇပျီႇတေႃႇၼႆႉ တႅပ်းတတ်းၵွၼ်ႇ ၶႂ်ႈဝႃႈၸိူင်ႉၼၼ်ယဝ်ႉၶႃႈဢေႃႈ။ လိူဝ်သေၼၼ်ႉၶႃႈ ထႅင်ႈၼႂ်းဢၼႃႇၵၢတ်ႈမိူဝ်းၼႃႈ သင်ဝႃႈမီးလွင်ႈပိၼ်ႇပၢႆႇလႅၵ်ႈလၢႆႈၸႂ်ႉတိုဝ်း e-passport ဢမ်ႇၼၼ်ၵေႃႈ ၽၢတ်ႉသပွတ်ႉဢီႇလႅၵ်ႉထရူဝ်ႇၼိၵ်ႉ ပေႃးဝႃႈၼႆၸိုင် ၵူၼ်းမိူင်းႁူမ်ႈတုမ်ဢၼ်မီးဝႆႉယူႇတီႈတၢင်ႇဝၢၼ်ႈတၢင်ႇမိူင်းၼၼ်ႉ တေလႆႈပွၵ်ႈၶိုၼ်းမိူင်းႁူမ်ႈတုမ်သေ ပိူဝ်ႈတႃႇၶပ်းၶိုင်ႁဵဝ်ႇၵေႃႈ ႁဵတ်းပပ်ႉၶၢမ်ႈမိူင်း ၽၢတ်ႉသပွတ်ႉမႂ်ႇတင်းမူတ်းၼႆၼၼ်ႉယဝ်ႉၶႃႈဢေႃႈ။ ၼႆႉၵေႃႈတေလႆႈဝႃႈပဵၼ်လွင်ႈပိၼ်ႇပၢႆႇလႅၵ်ႈလၢႆႈလူင်ပွၵ်ႈၵမ်းယႂ်ႇၵေႃႈဝႃႈလႆႈၶႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉ တၢင်းၾၢႆႇၽူႈၶူၼ်ႉၶႂႃႉၶဝ်တႄႉၵေႃႈ ပၵ်းတႃတူၺ်းလႄႈ ပၼ်တၢင်းႁၼ်ထိုင်မီးယူႇသီႇလွင်ႈၼႆၶႃႈဢေႃႈ။ တွၼ်ႈထီႉၼိုင်ႈၶႃႈ ၼႆႉၵေႃႈၸၢင်ႈတိူဝ်ႉၶိူၵ်ႈတေႃႇ ၵူၼ်းတီႈဢၼ်မီးလွင်ႈတူင်ႉၼိုင်ၾၢႆႇသၢၼ်ၶတ်းတေႃႇၶွင်ႇသီႇသိုၵ်းမၢၼ်ႈၶဝ်ၼႆဢေႃႈ။ မိူၼ်ၸိူင်ႉၼင်ႇၸုမ်းတီႈဢၼ်ပိူၼ်ႈတူင်ႉၼိုင်သုၼ်ႇလႆႈသုၼ်ႇပဵၼ်ၵူၼ်းႁႃႉ ၸုမ်းတူင်ႉၼိုင်ၼႂ်းတူင်ႇဝူင်းၵူၼ်း ၽူႈသိုဝ်ႇၶၢဝ်ႇ ၽူႈတီႈဢၼ်ၵႆႉတႅမ်ႈတၢင်ႇလၢတ်ႈ သၢၼ်ၶတ်းလွင်ႈယိုတ်းဢႃႇၼႃႇဢမ်ႇၼၢတ်ႈၶွင်ၶွင်ႇသီႇသိုၵ်းမၢၼ်ႈၶဝ် ဝႃႈသင်ဝႃႈၸိူဝ်းၼႆႉၼႆဢေႃႈ။ ၸိူဝ်းၶဝ်ၼႆႉ သင်ဝႃႈႁွတ်ႈၽႅဝ်ဝႆႉယူႇတၢင်ႇတီႈတၢင်ႇမိူင်းသေ သမ်ႉတေလႆႈပွၵ်ႈၶိုၼ်းဝၢၼ်ႈၵိူတ်ႇမိူင်းၼွၼ်း ပိူဝ်ႈတႃႇယိုၼ်ႈႁဵတ်း UID သမၢတ်ႉၵၢတ်ႉ ပေႃးဝႃႈၼႆၸိုင် ၸၢင်ႈပဵၼ်ၽေးတေႃႇၸိူဝ်းၶဝ်ၵႆႉၵမ်းသိုဝ်ႈၼႆၶႃႈဢေႃႈ။ ၸိူဝ်းၶဝ်ၼၼ်ႉ ၸၢင်ႈထုၵ်ႇၺႃးတွင်ႈထၢမ်ႁႅင်းႁႃႉ တီႉၺွပ်းၵုမ်းတူဝ်ႁႃႉ ဝႃႈသင်ဝႃႈၸိူဝ်းၼႆႉၼၼ်ႉယဝ်ႉၶႃႈ။ ၵမ်းၼႆႉမႃးထႅင်ႈ တွၼ်ႈထီႉသွင်ၼႆၶႃႈ မီးတိုဝ်ႉတၢင်းတီႈဝႃႈ ၸၢင်ႈႁဵတ်းႁႂ်ႈၵူၼ်းတင်းၼမ်ၼႆႉ ယဵၼ်းပဵၼ်ၵူၼ်းဢမ်ႇမီးဝတ်းဝႆႉၵႂႃႇၼႆၶႃႈဢေႃႈ။ တူဝ်ယၢင်ႇပိူင်တႅၵ်ႈမၼ်း ၵူၼ်းမိူင်းႁူမ်ႈတုမ် ဢၼ်ၵႂႃႇမီးဝႆႉယူႇတီႈၼွၵ်ႈဝၢၼ်ႈၼွၵ်ႈမိူင်းၼေႃႈ ဢမ်ႇဝႃႈတေပဵၼ်ႁႅင်းၵၢၼ်ယၢၼ်မိူင်းဝႃႈ ၵႂႃႇႁဵၼ်းလိၵ်ႈႁဵၼ်းလၢႆးဝႃႈ ၵူၼ်းပၢႆႈၽေးဝႃႈသင်ဝႃႈ ၸိူဝ်းၼႆႉႁဵတ်းၼႆၼႃႇ။ ၸိူဝ်းၶဝ်ၼႆႉၵေႃႈ လႆႈပိုင်ႈဢိင်ပပ်ႉၶၢမ်ႈမိူင်း ၽၢတ်ႉသပွတ်ႉ ၼႂ်းၵၢၼ်ၸႂ်ႉတိုဝ်း ၽဝၸၢတ်ႈပၢၼ် ၼင်ႇထုၵ်ႇမႅၼ်ႈၸွမ်းၼင်ႇပၵ်းပိူင်မၢႆမီႈၼႂ်းမိူင်းၼၼ်ႉၼေႃႈ။ တူဝ်ယၢင်ႇပိူင်တႅၵ်ႈမၼ်း တီႈၼႂ်းမိူင်းထႆးၼႆႉၼေႃႈ ပီႈၼွင်ႉႁႅင်းၵၢၼ်ၵေႃႈ တေမီးပပ်ႉၶၢမ်ႈမိူင်း ၽၢတ်ႉသပွတ်ႉၼေႃႈ။ ပေႃးဝႃႈမီးပပ်ႉၶၢမ်ႈမိူင်းယဝ်ႉၵေႃႈ သမ်ႉမီးဝီႇသႃႇ တွၵ်ႇဝီႇသႃႇ ယဝ်ႉၵေႃႈ ယိုၼ်ႈႁဵတ်းဝႂ်ႁဵတ်းၵၢၼ်ၼႆႉ မၼ်းၵွင်ႉၵဵဝ်ႇၵၼ် ႁဵတ်းၸိူင်ႉၼႆ ၸွင်ႇမႅၼ်ႈၶႃႈႁိုဝ်။ သင်ၸိူဝ်ႉၼင်ႇဝႃႈ ပပ်ႉၶၢမ်ႈမိူင်း ၽၢတ်ႉသပွတ်ႉ မီးလွင်ႈၶွင်ႉၶမ် ၼႂ်းတွၼ်ႈၶွင် တေႃႇဢႃႇယုဢသၢၵ်ႈမၼ်းဝႃႈၼေႃႈ။ ပေႃးဝႃႈဢႃႇယုပပ်ႉၶၢမ်ႈမိူင်းမူတ်းၼႆ တႃႇတေယိုၼ်ႈဝီႇသႃႇမၼ်းၵေႃႈဢမ်ႇၸၢင်ႈၶႃႈၼေႃႈ၊ တႃႇတေယိုၼ်ႈႁဵတ်းဝႂ်ႁဵတ်းၵၢၼ်ၼႆၵေႃႈ သမ်ႉဢမ်ႇၸၢင်ႈႁဵတ်းၼႆၼေႃႈ။ တႃႇပီႈၼွင်ႉႁႅင်းၵၢၼ် တေပွၵ်ႈၶိုၼ်းမိူင်းႁေၵေႃႈ ၵႂႃႇႁဵတ်းသမၢတ်ႉၵၢတ်ႉဝႃႈသင်ဝႃႈ ႁဵတ်းၸိူင်ႉၼႆ မၢင်ၵေႃႉမၢင်ၵူၼ်း သမ်ႉမီးလွင်ႈတၢင်းယၢပ်ႇၽိူဝ်ႇသေၵေႃႈ လိူၵ်ႈတီႈတေပွႆႇပႅတ်ႈဝတ်းဝႆႉၸဝ်ႈၵဝ်ႇၵႂႃႇ တေႃႇၼႆၵေႃႈ ယဵၼ်းပဵၼ်ၵူၼ်းဢမ်ႇမီးဝတ်းဝႆႉၵႂႃႇ။ ပေႃးဝႃႈဢမ်ႇမီးဝတ်းဝႆႉယဝ်ႉ ပေႃးဝႃႈၼႆၸိုင် ၼႆၵေႃႈ မီးတိုဝ်ႉတၢင်းတီႈတေၸၢင်ႈၺႃးပိူၼ်ႈၵူတ်ႇထတ်းတီႉၺွပ်းဝႃႈၼေႃႈ၊ ၺႃးပူၼ်ႉပႅၼ်သုၼ်ႇလႆႈ လွင်ႈၵႃႈႁႅင်းဝႃႈသင်ဝႃႈ ႁဵတ်းၸိူင်ႉၼႆ ၸွမ်းမႃးၼႆၼၼ်ႉယဝ်ႉၶႃႈဢေႃႈ။ ၵေႃႈပေႃးဝႃႈမႃးတူၺ်းၼႂ်းတွၼ်ႈၼႆႉတႄႉၵေႃႈ တၢင်းၾၢႆႇၽူႈၶူၼ်ႉၶႂႃႉၶဝ်ႁၼ်ဝႃႈ ၸၢင်ႈတိူဝ်ႉၶိူၵ်ႈတေႃႇၽဝၸၢတ်ႈပၢၼ် ၵူၼ်းယၢၼ်မိူင်းဝႆႉယူႇၼႆဢေႃႈ။ ၵမ်းၼႆႉမႃးထႅင်ႈတွၼ်ႈထီႉသၢမ်ၶႃႈ လွင်ႈၵုမ်းၵမ်ၶေႃႈမုၼ်းၵူၼ်းဝၢၼ်ႈၵူၼ်းမိူင်း လႄႈလွင်ႈပၵ်းတႃတူၺ်းၵူၼ်းဢၼ်မီးဝႆႉယူႇတီႈတၢင်ႇမိူင်း UID ဢၼ်ဝႃႈၼႆႉ ဢမ်ႇၸႂ်ႈမၢႆၵပ်းတူဝ် ၵႃႈၼၼ်ႉၵူၺ်း ၵူၺ်းၵႃႈဝႃႈ မၼ်းပဵၼ်ထၢၼ်ၶေႃႈမုၼ်းတီႈဢၼ်တေၸၢင်ႈႁူႉလႆႈပိုၼ်းၶွင်ၵူၼ်းၵေႃႉၼႆႉဝႃႈ မီးဝႆႉယူႇတီႈလႂ် ႁွတ်ႈၽႅဝ်ဝႆႉယူႇတီႈလႂ် လႄႈမီးလွင်ႈတူင်ႉၼိုင်ၸိူင်ႉႁိုဝ်ၸိူင်ႉႁႃၽွင်ႈၼႆၶႃႈဢေႃႈ။ ဢေႃႈၶႃႈ လွင်ႈတၢင်းမၼ်းၼႆႉပဵၼ်ႁဵတ်းၼႆ။ လိူဝ်သေၼၼ်ႉ ၼႂ်းပၵ်းပိူင်ဢၼ်ၼႆႉၼေႃႈ ယင်းတႅမ်ႈဝႆႉပႃး တူတ်ႈတၢမ်ႇ ၵဵဝ်ႇလူၺ်ႈလွင်ႈၵၢၼ်ၸႂ်ႉတိုဝ်းပပ်ႉၶၢမ်ႈမိူင်း ၽၢတ်ႉသပွတ်ႉ ဢၼ်ဢမ်ႇထုၵ်ႇမႅၼ်ႈၼႆၼေႃႈ။ ၵူၼ်းၵေႃႉတီႈဢၼ်ပွမ် ႁဵတ်းပပ်ႉၶၢမ်ႈမိူင်း ၽၢတ်ႉသပွတ်ႉၶႃႈၼေႃႈ ပၼ်ၶေႃႈမုၼ်းတူႉ ၶေႃႈမုၼ်းဢမ်ႇမၢၼ်ႇမႅၼ်ႈ ဝႃႈသင်ဝႃႈၸိူဝ်းၼႆႉၼႆ ၸၢင်ႈၺႃးၶွၵ်ႈထိုင် 5 ပီ မႂ်ငိုၼ်းသုင်ထိုင် 1 လၢၼ်ႉပၢႆၼႆဢေႃႈ။ လိူဝ်သေၼၼ်ႉၶႃႈ ယင်းတႅမ်ႈဝႆႉပႃးဝႃႈသင်ဝႃႈ ယိပ်းပပ်ႉၶၢမ်ႈမိူင်း ၽၢတ်ႉသပွတ်ႉ ဢႅဝ်ႇသေ သမ်ႉလွမ်ႁဵတ်းၵၢၼ် ဝႃႈသင်ဝႃႈၸိူဝ်းၼႆႉ ဢမ်ႇသင်ႇထုၵ်ႇၵေႃႈ ၸၢင်ႈၺႃးဢဝ်တၢင်းၽိတ်းပႃးၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈၽဵတ်ႉ ၼတ်ႉတီႇ လၢပ်ႉ မျၢၼ်ႇမႃႇ တၢင်ႇဝႆႉလႄႈ သိုဝ်ႇၶၢဝ်ႇ BBC တၢင်ႇဝႆႉၼႆၶႃႈဢေႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ဢၼ်ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇငၢဝ်းယႂ်ႇလူင်ၵေႃႈဝႃႈလႆႈၼႆၶႃႈဢေႃႈ။ ပေႃးဝႃႈႁဝ်းမႃးထွမ်ႇတူၺ်းလွင်ႈပၵ်းပိူင်မၢႆမီႈ လွင်ႈပိူင်ဝႃႈသင်ဝႃႈၸိူင်ႉၼႆၼႆႉ လွင်ႈတၢင်းလၢႆးႁူဝ်ယွႆႈယမ်ႉမၼ်းၵေႃႈမီးၼမ်ၶႃႈၼေႃႈ။ သင်ဝႃႈမီးလွင်ႈၶိုပ်ႈၼႃႈၸိူင်ႉႁိုဝ်ၸိူင်ႉႁႃမႃးထႅင်ႈၼႆၶႃႈ ႁဝ်းၼႆႉၵေႃႈတေဢဝ်မႃးဢပ်ႉတဵတ်ႉ မႃးသိုပ်ႇတၢင်ႇပၼ်ပီႈၼွင်ႉၶႃႈၵႂႃႇထႅင်ႈၼႆၶႃႈ။ ပီႈၼွင်ႉၶႃႈ ထွမ်ႇယဝ်ႉၶေႃႈလႂ်တွၼ်ႈလႂ် တီႈဝႃႈမၼ်းတႅၵ်ႇလႅင်း ဢမ်ႇၸႅင်ႈလႅင်းၸိူင်ႉႁိုဝ်ၵေႃႈ တႅမ်ႈထၢမ်မႃးလႆႈၼႆၶႃႈၼႃႇ။ ဢမ်ႇၼၼ်ၵေႃႈ ပီႈၼွင်ႉၶႃႈ ၸၢမ်းႁႃတူၺ်း ထွမ်ႇတူၺ်း ဢၢၼ်ႇတူၺ်း ၶေႃႈမုၼ်းထႅင်ႈ တၢင်ႇတီႈတၢင်ႇတၢင်းၵေႃႈ လႆႈထႅင်ႈၼႆၶႃႈၼေႃႈ။ မိူဝ်ႈလဵဝ်ၼႆႉ သိုဝ်ႇၶၢဝ်ႇလၢႆလၢႆႁွင်ႈၵၢၼ်ၵေႃႈ ဢွၵ်ႇဝႆႉယဝ်ႉၶႃႈၼႃႇ။ ဢမ်ႇဝႃႈတေပဵၼ် BBC ၶိတ်ႉထိတ်ႉမီႇတီႇယႃႇ ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၼေႃႈ။ ထွမ်ႇယဝ်ႉၵေႃႈ ယႃႇပေတူၵ်းၸႂ်ႁႅင်းၼင်ႇၵဝ်ႇၶႃႈၼေႃႈ ပီႈၼွင်ႉႁဝ်းၶႃႈ။ မၼ်းမီးႁဝ်းၵေႃႉလဵဝ်ၼေႃႈ တင်းပိူၼ်ႈတင်းႁဝ်းၼႆၶႃႈ။ ဢၼ်လမ်ႇလွင်ႈမၼ်းၼႆႉတႄႉၵေႃႈ ၶတ်းၸႂ်တိတ်းတၢမ်းထွမ်ႇၶၢဝ်ႇငၢဝ်းယူႇတႃႇသေႇၶႃႈ။ ၼင်ႇႁိုဝ်ႁဝ်းၶႃႈ သမ်ႉပေႃးတေလႆႈႁူႉလွင်ႈၶိုပ်ႈၼႃႈမၼ်းယူႇတႃႇသေႇၼၼ်ႉၼႆၶႃႈဢေႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈၼေႃႈ။ မႂ်ႇသုင်ၶႃႈ။